ၸဝ်ႈဢႃႇ ၸဝ်ႈႁဝ်းဢွၼ်ၶႃႈမႃးတီႈလႂ်လႃႇၼႆႉ။ ၵူၼ်းၵေႃႉဢၼ်ၵဝ်ၶႂ်ႈႁႂ်ႈၸဝ်ႈထူပ်းၼၼ်ႉ မၼ်းယူႇတီႈၼႆႈဢိူဝ်ႈ။ ၵူၺ်းၵႃႈၼႆႉ တီႈယူႇၵူၼ်းၸၼ်ႉတႅမ်ႇ ဢမ်ႇၸႂ်ႈၶႃႈႁိုဝ်လႃႇၼႆႉ။ ၸႂ်ႈဢိူဝ်ႈ သမ်ႉပဵၼ်သင်။ မၼ်းမႃးယူႇတီႈၼႆႈ ၼႆႉပဵၼ်တီႈယူပ်ႈယွမ်းမၼ်းယဝ်ႉ။ ႁႃး ဢေႃႈ ဢေႃႈ။ တေႁဵတ်းသင်ၶႃႈလႃႇၼၼ်ႉ။ ထွမ်ႇၼႃႈ ၸဝ်ႈတေလႆႈပူတ်းၶူဝ်းငိုၼ်းၶူဝ်းၶမ်းသေၵွၼ်ႇ ၸင်ႇၶဝ်ႈၵႂႃႇလႆႈဢိူဝ်ႈ ၸဝ်ႈၸၢႆး။ ၼႆႉ။ ၸဝ်ႈဢႃႇ မၼ်းပဵၼ်သင်ၶႃႈလႃႇ။ မၼ်းပဵၼ်ထုင်းၶဝ်။ ၼပ်ႉယမ်ၶႃႈ ၸဝ်ႈၵုရု။ ၸဝ်ႈၵုရု။ မႃးလႄႈ ထိုင်ၶၢဝ်းယၢမ်းလီလီယဝ်ႉၼႆႉ မႃးၵိၼ်ၸွမ်းႁဝ်းႁိုဝ်။ ၶႃႈၼႆၼႃႇ ဢမ်ႇယဝ်ႉၶႃႈ။ သူလူး။ ၶႃႈမႃးႁႃလွင်ႈဢိမ်ႇၸႂ် ဢမ်ႇၸႂ်ႈလွင်ႈဢိမ်ႇတွင်ႉ။ ၸဝ်ႈတေႁဵတ်းႁိုဝ်ဢိမ်ႇၸႂ်လႆႈလႃႇ။ လူၺ်ႈၶေႃႈတွပ်ႇလွင်ႈပၼ်ႁႃ။ လႆႈ လႆႈ ထၢမ်တူၺ်းလူး။ ၸဝ်ႈႁဝ်းပဵၼ်ပုင်ႇၼႃးၵူၺ်းၵႃႈဝႃႈ သမ်ႉမႃးယူႇၸွမ်းၶိူဝ်းၵူၼ်းၸၼ်ႉတႅမ်ႇ။ ၵဝ်ဢမ်ႇဝႆႉၸၼ်ႉလႄႈ ၵဝ်ဢမ်ႇယုမ်ႇလွင်ႈၽိင်ႈၽိတ်း၊ ၵဝ်ဢမ်ႇၸႂ်ႈပုင်ႇၼႃး။ ၸဝ်ႈဢိူဝ်း၊ ၵေႃႉဢၼ်ပၼ်တၢင်းၵိၼ်သူၼၼ်ႉ ႁဵတ်းႁိုဝ်လႆႈဝႃႈပဵၼ်ၵူၼ်းၸၼ်ႉတႅမ်ႇ။ ၵေႃႉဢၼ်လဵင်ႉၶဝ်ႈႁဝ်းၼႆႉ ပုၼ်ႈတႃႇႁဝ်းမၼ်းမိူၼ်ၽြႃးၸဝ်ႈ။ ၵူၼ်းၵေႃႉဢၼ်လၢတ်ႈလွင်ႈတၢင်းလီၼၼ်ႉ မၼ်းသမ်ႉပဵၼ်ၽူႈယိင်ႈယႂ်ႇ။ ပဵၼ်လွင်ႈတႄႉမၼ်းၶႃႈဢေႃႈ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ၶႃႈ။ ၶေႃႈထၢမ်ထႅင်ႈဢၼ်ၼိုင်ႈၶႃႈ ၸဝ်ႈၵုရု။ မိူဝ်ႈႁဝ်းတေၶဝ်ႈမႃးတီႈၼႆႈၼႆႉ ပဵၼ်သင်ႁႂ်ႈႁဝ်းပူတ်းၶူဝ်းငိုၼ်းၶူဝ်းၶမ်းၶႃႈလႃႇ။ ၵွပ်ႈလွင်ႈတၢင်းႁူႉၼႆႉ မၼ်းယူႇတီႈလွင်ႈပဵင်းပေႃးႁၢၼ်ႉၸႂ်။ သိူဝ်ႈၶူဝ်းလႄႈငိုၼ်းၶမ်းဢၼ်ႁွႆႈတိုဝ်းၸိူဝ်းၼၼ်ႉ မၼ်းပဵၼ်ပိူင်ၽၢင်ၵူၼ်းမီးၸႂ်မႃႇၼႃႉ။ ပဵၼ်သင်ၸဝ်ႈႁဝ်းဝႆႉၽႃႈသီလိူင်။ ၼႆႉပဵၼ်ၽၢင်ႁၢင်ႈတွၼ်ႈတႃႇလုၵ်ႉၽိုၼ်ႉလွင်ႈယုမ်ႇၽိတ်း။ ပေႃးၼၼ် တၢင်းႁူႉၼႆႉပဵၼ်ၵၢၼ်လုၵ်ႉၽိုၼ်ႉတၢင်းပၢႆးဝူၼ်ႉ။ ပေႃးၵူၼ်းႁဝ်းမေႃဝူၼ်ႉၸိူင်ႉၼႆၵူႈၵေႃႉယဝ်ႉ ဢဵၼ်ႁႅင်းယိူင်းမၢႆၶဝ်ၼၼ်ႉ တေပဵၼ်ဢၼ်လဵဝ်ၵၼ်။ လွင်ႈပၢႆးဝူၼ်ႉ ဢၼ်ၽဵင်ႇပဵင်းၼၼ်ႉ ၵေႃႈတေၽႄႈတိူၼ်းဢွၵ်ႇၵႂႃႇ။ မႃးလႄႈ မႃးလႄႈ။ ဢဝ် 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 ဢဝ်။ ၸဝ်ႈထုၵ်ႇလီလႆႈတွင်းဝႆႉဝႃႈ တၢင်းႁဵတ်းလႄႈလွင်ႈတူင်ႉၼိုင်ၵူၼ်းႁဝ်းၼႆႉ ဢမ်ႇထုၵ်ႇလီႁႂ်ႈသတ်းၶဝ်လႆႈၵူဝ်။ ဢဝ် ဢဝ် ဢဝ်။ ၸၢႆးၼုမ်ႇၵေႃႉၼႆႉ မီးၸႂ်ၽိူၵ်ႇၸိုၼ်ႈၶၢဝ်သႂ်တႄႉ။ ပဵၵ်ႉသမ်ႉဝႃႈ မၼ်းၵိူတ်ႇမႃးပဵၼ်ၸဝ်ႈၸၢႆး၊ ၵူၺ်းၵႃႈ ၼႂ်းၸႂ်မၼ်းၼႆႉ ပဵၼ်ၸဝ်ႈမုၼ်ဢိူဝ်ႈ။ ၸဝ်ႈႁဝ်းလၢတ်ႈမႅၼ်ႈၸႂ်ၶႃႈထူၼ်ႈ၊ ၶႃႈၶႂ်ႈငိၼ်းၵႂၢမ်းၶေႃႈၼႆႉမႃးလၢႆပီယဝ်ႉ။ ပေႃးၸဝ်ႈမီးၶၢဝ်းယၢမ်း ၶႃႈတေဢွၼ်ၵႂႃႇႁႃသြႃႇႁဝ်း။ မၼ်းၸဝ်ႈလႄႈသူၼႆႉ တေမႅၼ်ႈဝႃႇတႃႉၵၼ်တႄႉယဝ်ႉ။ လႆႈဢေႃႈ၊ ၶႃႈတေၵႂႃႇတေႃႈလဵဝ်ၼႆႉၵေႃႈလႆႈၶႃႈ။ ၸႂ်ႈဢိူဝ်ႈ ၸႂ်ႈဢိူဝ်ႈ ၸႂ်ႈ။ ၸဝ်ႈၸၢႆး ႁဝ်းလူဝ်ႇၶိုၼ်းမိူဝ်းယဝ်ႉ။ ၸဝ်ႈၼၢင်းယသေႃးထရႃႇ တေပႂ်ႉမွင်းၸဝ်ႈႁဝ်းယူႇဢေႃႈၼၼ်ႉ။ ပေႃးၼၼ် ၸဝ်ႈၵေႃႈမိူဝ်းၵွၼ်ႇလႃႈ ၸဝ်ႈၸၢႆး။ ႁဵတ်းႁႂ်ႈပိူၼ်ႈလႆႈပႂ်ႉမွင်းၼႆႉ မၼ်းဢမ်ႇထုၵ်ႇမႅၼ်ႈၵေႃႈလႆႈ။ ၸဝ်ႈၵုရု ၸိုဝ်ႈသြႃႇၸဝ်ႈႁဝ်းဝႃႈႁိုဝ်ၶႃႈလႃႇ။ ရသေႉၽၵဝႃႉ။ ပေႃးၼၼ် ၸင်ႇၵွႆႈထူပ်းၵၼ်ထႅင်ႈ။ ၵႂႃႇၵွၼ်ႇၶႃႈ။ ႁႂ်ႈယူႇလီ ႁႂ်ႈယူႇလီ။ လုၵ်ႈႁဵတ်းသင်ၼႃႇၼႆႉလုၵ်ႈ။ ၸဝ်ႈႁဝ်းၸွႆႈၶႃႈၼမ်တႄႉယဝ်ႉၶႃႈ။ ဢၼ်ႁဵတ်းႁႂ်ႈၶႃႈလႆႈထူပ်းမၼ်းၸဝ်ႈၼႆႉ။ ၸၢင်ႈၸွႆႈဢီႈသင်လႃႇလုၵ်ႈဢိူၺ်း။ တၢင်းသိူဝ်းမႄႈၼႆႉ မီးၼႂ်းတူဝ်လုၵ်ႈၵူၺ်းဢိူဝ်ႈ။ ပေႃးဝႃႈမႂ်းၵႂႃႇပဵၼ်မုၼ်ၸဝ်ႈပေႃးၼႆတႄႉ ၵဝ်တေမီးတၢင်းသိူဝ်းထူၼ်ႈ။